မႂ်ႇသုင်ၶႃႈၼေႃႈ။ ဝၼ်းၼႆႉၶႃႈၵေႃႈ တေမႃးရီႊဝိဝ်းၼႄ ၶူဝ်းၶွင်ဢၼ်သင်ႇမႃးတီႈ Classic World Gift Shop ၼႆႉၶႃႈၼေႃႈ၊ တီႈတူၼ်ႈတီးၼႆႉၶႃႈၼေႃႈ၊ လႆႈသင်ႇမႃးတီႈတႃႈၶီႈလဵၵ်းၼႆႉၼႆႉ ပၼ်ၶဝ်တင်း 2 ဝၼ်း ၵေႃႈမႃးသူင်ႇထိုင်တီႈယူႇ ၵေႃႈပိူၼ်ႈသူင်ႇတီႈယူႇႁဝ်းလႄႈ ၵႃႈလႆႈၵႂႃႇဢဝ်တီႈဢၼ်ၵႃးၵဵတ်ႉပုၼ်ႉၼေႃႈ၊ ၵႃႈလႆႈၵႂႃႇဢဝ်တီႈဢၼ်ၵႃးၵဵတ်ႉပုၼ်ႉၼေႃႈ၊ တီႈဢၼ်တႃႈလူတ်ႉပုၼ်ႉ။ ဢူဝ်ႇၶေႇ မႃးတူၺ်းၶႃႈဝႃႈ တၢင်းၼႂ်းတေမီးၸိူင်ႉႁိုဝ်ၵွႆးၼႆႉ။ ၼႂ်းၵွင်ႇတႄႉၵေႃႈ တေပဵၼ်ၸိူင်ႉၼႆၵူၺ်းၶႃႈၼေႃႈ။ ၵေႃႈပေႃးပဵၼ်မိူင်းထႆးတႄႉ ပိူၼ်ႈတေသႂ်ႇၵွင်ႇလီလီ ၵေႃႈပွင်ႇၸႂ်လႆႈၶႃႈၼေႃႈ။ မၼ်းၵေႃႈၼႆႉၵေႃႈ ၵေႃႈမီးၵွင်ႇလီလီ တေၶႅမ်ႉၼႆႉ ၵေႃႈၼႆႉၵေႃႈ ၼႆႉၵေႃႈၶႃႈ ဢဝ်မႃးတူၺ်းတၢင်းၼႂ်းၶႃႈၼေႃႈ ပဵၼ်ၸိူင်ႉႁိုဝ် မတ်ႉမႃးလီၼေႃႈ ၸိူင်ႉႁိုဝ် ၸႂ်ႉလႆႈၶႃႈ။ ၵႅၼ်ႇဢဝ်ၶႃႈၼေႃႈ တူၺ်းၶႃႈဝႃႈ တၢင်းၼႂ်းပဵၼ်ၸိူင်ႉႁိုဝ် ၵေႃႈႁူႉလႄႈဝႃႈ တေပဵၼ်ယၢင်ႇၵေႃႈၶႃႈ ၸိူင်ႉႁိုဝ်ၼႆၶႃႈ ၵိပ်ႉသျွပ်ႉၼႆႉၶႃႈ ၵေႃႈ သင်ႇလႆႈၶႃႈၼေႃႈ တင်း သူင်ႇလႆႈယူႇၼႆၶႃႈ သူင်ႇလႆႈၵူႈတီႈ သူင်ႇလႆႈၵူႈတီႈ တီႈဢၼ်ၼႆႉၶႃႈၼႃႇ ၵေႃႈ တေမီးၵႃႈသူင်ႇတီႈဝၢၼ်ႈၵၼ် ၼႆႉၵေႃႈ ပၼ်ႁႅင်း ပီႈၼွင်ႉတႆး ပီႈၼွင်ႉတႆး ႁႅင်းၵၼ်ၼႆၶႃႈၼေႃႈ ပဵၼ်ၽူႈ ၼႆႉ တၢင်းၼႂ်းပဵၼ်ၸိူင်ႉၼႆၶႃႈၼႃႇ။ တီႈၼိုင်ႈၼႆႉ မႃးတူၺ်းၶႃႈ ဢၼ်ၼႆႉၼႆႉ ဢၼ်ၼႆႉၼႆႉ ပဵၼ်ဢမေႇရိၵႃးၼႆႉၶႃႈ။ ဢၼ်ထီႉသွင်ၼႆႉ ပဵၼ်သီၼမ်ႉတၢဝ်ႈ၊ ဢၼ်ထီႉသၢမ်ၼႆႉ ပဵၼ်ၼႆႉၶႃႈ ပၢႆႉ ပၢႆႉ ၼႃႇ ပဵၼ်ပၢႆႉၼႆႉၶႃႈၼေႃႈ။ ပၢႆႉ မႃးတူၺ်း မႃးၵဵၵ်ႉၵၼ်ဢၼ်ၶႃႈ။ ဢူဝ်ႇၶေႇ ဢၼ်ႁဝ်းတူၺ်း ၶႂ်ႈတူၺ်းဢၼ်လႂ်ၼႃႇ ၶႂ်ႈတူၺ်းဢၼ်လႂ် ၶႂ်ႈတူၺ်းၼႆႉ ၵူတ်းလၢႆႉ ပေႃးၶႂ်ႈတူၺ်းၼႆႉ ၵူတ်းသျႄး ဢိူဝ်ႈ ၼေႃႈ ဢဝ်ၼႄႇ ဝၼ်းၼၼ်ႉၵေႃႈ ဢူဝ်ႇၶေႇ မႃးတူၺ်းၶႃႈၼႃႇ။ ဢေႃႈ ၼႆႉပဵၼ်ပၢႆႉၼႆႉၶႃႈၼေႃႈ။ ပၢႆႉမႂ်ႇသုင်ၶႃႈ။ ပၢႆႉမႂ်ႇသုင်ၶႃႈၼႆႉၶႃႈၼႃႇ။ ဢဝ်ပဵၼ်ၸိူင်ႉၼႆၼေႃႈ။ ဢဝ်ပဵၼ်ပၢႆႉၸိူင်ႉၼႆၶႃႈၼႃႇ။ လႆႈပၼ်ၵႃႈႁိုဝ်ၼႆၵႃႈ။ 25,000။ 25,000။ ဢဝ်ပဵၼ်ပၢႆႉမႆႉလီလီၼႆႉၶႃႈၼႃႇ။ ၵေႃႈဢဝ်ဝႆႉၸိူင်ႉ ဝႆႉၼႂ်းႁွင်ႈၼႃႇ ဝႆႉၼႂ်းႁၢင်ႈၼႃႇၼႆႉၵေႃႈ ၶႅမ်ႉၶႃႈၼႆႉၼႃႇ။ ႁၢင်ႈလီၶႃႈၼႃႇ။ ႁၢင်ႈလီၵႅၼ်ႇၶႃႈၼႃႇ ပဵၼ်မႆႉလီလီ။ ၵေႃႈပၼ်ႁႅင်းၶႃႈၼေႃႈ ပၼ်ႁႅင်းပီႈၼွင်ႉတႆးႁဝ်း တီႈႁဵတ်းမႃး။ ႁၢင်ႈလီတႄႉၶႃႈ။ ဢၼ်ၼႆႉတႄႉၵေႃႈ ဢမ်ႇလၢတ်ႈတႄႉၵေႃႈႁူႉၶႃႈၼႃႇ ဝႃႈမၼ်းပဵၼ်ဢၼ်ၼႆႉ ၼႆႉပဵၼ်ပီႈၼမ်ႉတၢဝ်ႈၼႆႉၶႃႈၼေႃႈ။ ၼႆႉ ဢၼ်ၼႆႉမီးသွင်သဵင်ၶႃႈၼေႃႈ ပီႈၼမ်ႉတၢဝ်ႈ လဵၵ်ႉဢိတ်းၼိုင်ႈၶႃႈၼေႃႈ။ ဢဝ်ပဵၼ်သၢႆႉ 4 သၢႆႉ 4 တီႈၼႆႈၶႃႈၼႃႇ။ ပဝ်ႇတူၺ်း ပဝ်ႇၼႄဢိတ်း ပဝ်ႇၼႄ ၶႃႈ သၢႆႉသဵင်ၶႃႈ။ ပွင်ႇဝႃႈၶႅမ်ႉၶႃႈၼႃႇ။ ၶႅမ်ႉ တူၺ်းထႅင်ႈ ၶႅမ်ႉ တူၺ်းထႅင်ႈသဵင်ၼေႃႈ။ ၶႅမ်ႉၶႃႈၼႃႇ ထိုဝ်ဝႃႈၽၢၼ်ႇၶႃႈၼႃႇ။ ၵေႃႈဢၼ်ၼႆႉၵေႃႈ သိုဝ်ႉတီႈ ၵိပ်ႉသျွပ်ႉ ၼႆၵေႃႈ Classic World Gift Shop ၼႆၶႃႈၼေႃႈ။ တီႈတူၼ်ႈတီး ၵေႃႈ တီႈတူၼ်ႈတီးၶႃႈၼေႃႈ။ ၵေႃႈပၼ်ႁႅင်းၼႆၶႃႈ။ ၼႆႉၵေႃႈပဵၼ်ၶူတ်ႉတွၼ်ႈတီႈမၢႆတွင်းၼႃႇ ၼႆႉၵေႃႈဢဝ်ဝႆႉ ၼၼ်ႉၶႃႈ ဝႆႉထၢႆႇၸိူင်ႉၼၼ်ၼႃႇ ပႂ်ႉပဝ်ႇလဵၼ်ႈၵေႃႈၶႅမ်ႉၶႃႈၼေႃႈ ပေႃးဢမ်ႇပဝ်ႇ ၼႆႉၵေႃႈ ပေႃးဢမ်ႇပဝ်ႇၵေႃႈလဵၼ်ႈၵေႃႈ ဢူဝ်ႇၶေႇ ၼႆႉၶႃႈ ဢၼ်ၼႆႉၼႆႉ ဢေႃႈ ၼႂ်းၵၢင်လႆႈပၼ်ငိုၼ်းၶႃႈၼႃႇ။ 35,000။ 35,000 ၼႆၶႃႈၼေႃႈ။ ၼႆႉၵေႃႈ ပၼ်ႁႅင်းၵၼ်ၶႃႈၼေႃႈ။ ဢၼ်ၼႆႉ ႁွမ်မႃးယၢင်ႇလီၶႃႈၼေႃႈ။ မႃးတူၺ်းၶႃႈ ၼႆႉပဵၼ်ဢီႈသင်ၼႆႉ ၼႆႉ တူၼ်ႈမႆႉလဵၵ်းတႆး။ ဢူဝ်ႈ ၼႆႉ မီးယၢင်ႇ ပဵၼ်ၼွတ်ႉ။ ဢေႃႈ ပဵၼ်ၼွတ်ႉ ဢၼ်သႂ်ႇၼႆႉ တီႈႁွႆႈ တီႈႁွႆႈ တီႈ ႁွႆႈၵႃႈၸေႈ ႁွႆႈၵႃႈၸေႈ။ ဢေႃႈ တီႈၼႆႈၶႃႈ ၼႆႉပဵၼ် တူဝ်မႄႈလိၵ်ႈတႆး ၵႃႈၶၢင်ႈၼႃႈႁဝ်းၼႆႉၶႃႈ။ ၼႆႉ တီႈသႂ်ႇတီႈလႂ်ၼႆႉ သႂ်ႇၼႆႉ သႂ်ႇၼႆႉ ၼမ်ႉႁီႈၶႃႈ။ ဢေႃႈ တီႈႁွႆႈၵႃႈၸေႈ ႁွႆႈၵႃႈၸေႈ ႁွႆႈသေႃး ႁွႆႈဢၼ်ငိုၼ်းၸေႈ ၸိူင်ႉၼႆၶႃႈၼႃႇ။ ၼႆႉပဵၼ် ၵႃႈၶၢင်ႈၼႃႈၼႃႇ တိုၵ်ႉမႂ်ႇမႂ်ႇၶႃႈ။ သီတိုၵ်ႉသႅဝ်သႅဝ် သီတိုၵ်ႉၼၼ်ႉမႃး လီလီၶႃႈၼေႃႈ။ ဢၼ်ၼႆႉမၼ်းပဵၼ် ၵႃႈၶၢင်ႈၼႃႈ ၶၢင်ႈဢႃႈၼႆၶႃႈၼေႃႈ။ ၵေႃႈถือว่า ၶႅမ်ႉၶႃႈ ၶႅမ်ႉၼႆႉၵေႃႈ ဢၼ်ၼႆႉၼႃႇ ဢၼ်ၼႆႉ လႃႈသဵဝ်ႈ ဢဵတ်းတႆး ၶဝ်ဢဝ်တီႈလႃႈသဵဝ်ႈမႃးၼႆႉၼႃႇ ပေႃးဝႃႈ သင်ႇ ဢေႃႈ သင်ႇမႃးထႅင်ႈၵေႃႉၼႆႉၼႃႇ။ ၵေႃႈတီႈၼၼ်ႈၼႆႉ တေပဵၼ်မိူၼ်ၸိူင်ႉဝႃႈ ပဵၼ်သႅင်ႇလၢၼ်ႉၶူဝ်း ၶၢႆၶူဝ်းတွၼ်ႈ ပေႃးႁႂ်ႈၵႂႃႇထိုင်တီႈၼၼ်ႈၼႆႉ ဢၼ်ၼႆႉၵေႃႈ ႁွႆႈဝႆႉၸွမ်းၽႃ ဝႆႉၸွမ်းသႅင်ႇ ဝႆႉၸွမ်းလၢၼ်ႉၼႃႇၼႆႉ ၵေႃႈတေၶႅမ်ႉၼႆႉၼႃႇ။ ၵေႃႈတီႈၼႆႈ ႁဝ်းဢဝ်သႂ်ႇသေႃး ဢဝ်သႂ်ႇႁႅင်ႈဝႆႉ ၶႅမ်ႉၶႃႈၼႃႇ။ ယွၼ်ႉ လိၵ်ႈတႆးႁဝ်းၵေႃႈၶႃႈၼႆႉၼႃႇ ပိူၼ်ႈႁၼ်ဝႃႈ ၼႆႉပဵၼ်လိၵ်ႈတႆးႁဝ်းၵေႃႈ ပၼ်ႁႅင်းၵၼ်လႆႈၶႃႈၼေႃႈ တီႈ Gift Shop World Classic World Gift Shop ၼႆႉၶႃႈၼႃႇ တီႈတူၼ်ႈတီးၶႃႈ။ ပေႃးဝႃႈၶႂ်ႈၼၼ်ႉၵေႃႈ မီးၽဵတ်ႉၾဵတ်ႉပုၵ်ႉဝႆႉၶႃႈၼႃႇ။ ဢၼ်ၼႆႉသင်ႇမႃးႁႅင်းၵွႆး ရီႊဝိဝ်းႁႅင်းၵွႆးၶႃႈၼႃႇ။ ဢမ်ႇၸႂ်ႈဝႃႈ ဢၼ်ၼႆႉရီႊဝိဝ်းပၼ်ၶဝ်ၸိူင်ႉၼၼ်ၼႆၶႃႈၼႃႇ။ ဢမ်ႇၸႂ်ႈဝႃႈ လႆႈၵႃႈရီႊဝိဝ်းၶႃႈ။ ဢူဝ်ႇၶေႇ ၵေႃႈ သၢမ်မဵဝ်းၶႃႈၼေႃႈ။ ဝၼ်းၼႆႉၵေႃႈ မႃးလၢတ်ႈၼႄဝႃႈ ၸိူင်ႉၼႆၵေႃႈ ၶႅမ်ႉတႄႉတႄႉၶႃႈ။